မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၶၢဝ်ႇပွၵ်ႈၵမ်းသွင်ၶႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မီးၶၢဝ်ႇငၢဝ်းယူႇသၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းလွႆလႄႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ႁူဝ်ၶေႃႈၶၢဝ်ႇထီႉသွင် ႁဝ်းၶႃႈတေလႆႈႁၼ်ဝႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝဵင်းၵူတ်ႉၶၢႆၼၼ်ႉ ပေႃးမီးၵူၼ်းမိူင်းဢွၵ်ႇမႃးသၢၼ်ၶတ်း လွင်ႈသိုၵ်းၶႄႇၵူဝ်းၵၢင်ႉ တေႁဵတ်းၵဵတ်ႉလၢၼ်ႇမႂ်ႇ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် မိူဝ်ႈၼႆႉပဵၼ်ဝၼ်းသိင်ႇဝႅတ်ႉလွမ်ႉလုမ်ႈၾႃႉလႄႈ ပီႈၼွင်ႉၵဵင်းႁၢႆး မိူင်းၸိုင်ႈထႆး ဢွၵ်ႇမႃးသၢၼ်ၶတ်း လွင်ႈၼမ်ႉၵူပ်းႁူၺ်ႈႁၢင်ႈ ဝႃႈၼႆ။ ဢေႃႈၼႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႃႈၶၢဝ်းယၢမ်ႈလၢတ်ႈဝႆႉဝႃႈ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ လႄႈတင်း ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း TNLA မိူဝ်ႈလၢႆဝၼ်းပူၼ်ႉမႃး ဢွၵ်ႇလိၵ်ႈပိုၼ်ၽၢဝ်ႇ လၢတ်ႈဝႃႈ ၵိုတ်းပၢင်တိုၵ်းထႅင်ႈ ၶၢဝ်းတၢင်း 1 လိူၼ် 30 ဝၼ်းၶႃႈ ပီႈၼွင်ႉၶႃႈ။ TNLA ၵူဝ်းၵၢင်ႉ လႄႈတင်း သိုၵ်းယၶႅင်ႇ AA သိုၵ်းမၢၼ်ႈ မိၼ်းဢွင်ႇလၢႆႇၶဝ်ၵေႃႈ တေႃႇၼင်ႇၼၼ် ဢွၵ်ႇလိၵ်ႈပိုၼ်ၽၢဝ်ႇ လၢတ်ႈဝႃႈ ၵိုတ်းပၢင်တိုၵ်း ၶၢဝ်းယၢမ်းထႅင်ႈ 1 လိူၼ် ဝၼ်းထီႉ 1 လိူၼ်ထီႉ 6 ထိုင်ဝၼ်းထီႉ 30 ၶႃႈ ပီႈၼွင်ႉၶႃႈ။ လွင်ႈဢၼ်ၶဝ်လၢတ်ႈလႄႈ လွင်ႈတၢင်းတီႈဢၼ်ၶဝ်ႁဵတ်းသၢင်ႈၼၼ်ႉ ဢမ်ႇမိူၼ်ၵၼ်။ ၶဝ်လႆႈပိုၼ်ၽၢဝ်ႇ ၵိုတ်းပၢင်တိုၵ်းသေတႃႉၵူၺ်း တႃႇတေယႃႉတဝ်ဢဝ်မိူင်းတႆးႁဝ်းၶႃႈၼၼ်ႉ တူဝ်ႈတၼ်းယူႇတႃႇသေႇ တင်းသွင်မူႇသွင်ၸုမ်း။ ၸုမ်းသိုၵ်းမွင်ႇၼႃႈၵမ်ႇ လႄႈ သိုၵ်းလွႆ TNLA ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း ၸုမ်းၼိုင်ႈယိုတ်းဝၢၼ်ႈယိုတ်းမိူင်း ၸုမ်းၼိုင်ႈၵေႃႈႁိမ်ဝၢၼ်ႈႁိမ်မိူင်း ပိုတ်ႇပၢင်တိုၵ်းၼႃႈသိုၵ်းၸူးၵၼ် ႁၢဝ်ႈႁႅင်းၶႃႈ ပီႈၼွင်ႉၶႃႈ။ တီႈဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ်လႃႈ မွၵ်ႈ 9 မူင်း 10 မူင်းၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းမၢၼ်ႈ ၶိုၼ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းလွႆတဢၢင်း TNLA ဢၼ်ယူႇၸွမ်းၵၼ်တင်း ၸုမ်းသိုၵ်းထၼု DPLA တီႈဝၢၼ်ႈၵၢၼ်ႇၵီး ယူႇၼႂ်းၵႄႈၵၢင် ဝၢၼ်ႈတွင်ႇၶမ်း လႄႈ ဝဵင်းၼွင်ၶဵဝ်။ ဝၢၼ်ႈၵၢၼ်ႇၵီးၼႆႉ ယၢၼ်ၵႆဝဵင်းၼွင်ၶဵဝ် မွၵ်ႈ 7 လၵ်းၵူၺ်း လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်တရူၼ်းၶဝ်ႈယမ်ႇတၢင်းၼိုင်ႈ ဢဝ်ႁိူဝ်းမိၼ် Y-12 ၶဝ်ႈပွႆႇမၢၵ်ႇ မၢၵ်ႇလူင် 200 ပွင်ႇ ယွၼ်ႇလူင်းထႅင်ႈလၢႆလုၵ်ႈ။ တပ်ႉပႆလိၼ်ၵေႃႈ ၶိုၼ်ႈလေႃႇတိုၵ်းထႅင်ႈတၢင်းၼိုင်ႈ။ သိုၵ်းမၢၼ်ႈႁဵတ်းသၢမ်ငႃးသိုၵ်း သၢမ်လၢႆးတိုၵ်းၶႃႈ ပီႈၼွင်ႉၶႃႈ။ တပ်ႉၵၢင်ႁၢဝ် ဢဝ်ႁိူဝ်းမိၼ် Y-12 ၶဝ်ႈယမ်ႇ၊ တပ်ႉတရူၼ်းၵေႃႈ ၸႂ်ႉတရူၼ်းၶဝ်ႈပွႆႇမၢၵ်ႇ ဢမ်ႇယွမ်း 20-30 လုၵ်ႈၶႃႈ ပီႈၼွင်ႉၶႃႈ၊ မွၵ်ႈ 30 လုၵ်ႈ။ တပ်ႉပႆလိၼ် ႁႅင်းသိုၵ်းတင်းၼမ် မွၵ်ႈ 100 ပၢႆ လႆႈႁႅင်းသိုၵ်းၶဝ်ႈလေႃႇတိုၵ်း မၢၵ်ႇလူင် RPG မၢၵ်ႇလူင် 120 လႄႈ 81 MM 82 လိူင်ႈပၼ်ၸုမ်းသိုၵ်းလွႆ TNLA ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်း ယူႇၼႂ်းပိုၼ်ႉတီႈ ႁူႉယဝ်ႉၵေႃႈႁၼ် လၢတ်ႈဝႃႈ လွင်ႈဢၼ်ပဵၼ်ပၢင်တိုၵ်းၵၼ်ၼႆႉ ၸႂ်ႈတႄႉမႅၼ်ႈတႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၸုမ်းသိုၵ်းမွင်ႇမၢၼ်ႈၶဝ် ၶႂ်ႈၶဝ်ႈဢဝ်ၶိုၼ်းဝဵင်းၼွင်ၶဵဝ် ဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ယိူင်းဢၢၼ်းလႄႈ ယိူင်းမၢႆၼၼ်ႉ တေၵႂႃႇထိုင်လႆႈယဝ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ လုၵ်ႉတီႈဝၢၼ်ႈၵၢၼ်ႇၵီး ၵႂႃႇႁႃဝဵင်းၼွင်ၶဵဝ်ၼၼ်ႉ ၵႆမွၵ်ႈ 7 လၵ်းၵူၺ်း။ ယၢမ်းၽွင်းတေႃႈလဵဝ် သိုၵ်းမၢၼ်ႈ ထူဝ်းသိုၵ်း ၽိူမ်ႉထႅမ်ႁႅင်းသိုၵ်း တႃႇတေၶဝ်ႈလေႃႇတိုၵ်းထႅင်ႈတင်းၼမ် မႃးၶွၼ်ႈႁႅင်းၵၼ်ဝႆႉ တီႈဝၢၼ်ႈတွင်ႇၶမ်း တပ်ႉၵွင်လူင်။ ၵွပ်ႈၼၼ်လႄႈ တေလႆႈႁၼ်ဝႃႈ သင်ၶဝ်ၶဝ်ႈၶုပ်ႉသိမ်းဢဝ်လႆႈ တီႈတပ်ႉပၢင်သဝ်းဝၢၼ်ႈၵၢၼ်ႇၵီး ၵေႃႈတေဢွင်ႇမၢၼ်ၵႂႃႇထႅင်ႈၼိုင်ႈတီႈ တႃႇတေသိုပ်ႇၶၢဝ်းတၢင်းၶဝ်ႈဝဵင်းၼွင်ၶဵဝ်ၼၼ်ႉ ၸမ်မႃးလွႆးလွႆးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းလွႆ ၸၢင်ႈသုမ်းသိုၵ်းလႄႈ သုမ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇလႆႈ သင်သုမ်းဝဵင်းၼွင်ၶဵဝ် ပၼ်ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ။ ဝဵင်းၼွင်ၶဵဝ်ၼၼ်ႉ မိူၼ်ၽၵ်းတူၶဝ်ႈဝဵင်း မိူၼ်ၽၵ်းတူၶဝ်ႈၵႂႃႇႁႃမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၵေႃႈဝႃႈ တႃႇတေၵႂႃႇႁွတ်ႈထိုင်လႆႈ ဝဵင်းသီႇပေႃႉ ၵျွၵ်ႉမႄး ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ၸႃႉၵႂႃႇၸိူဝ်းၼႆႉ သိုၵ်းမၢၼ်ႈၶဝ် တဝ်ယႃႉၵဝ်း တႃႇတေလႆႈမိူင်းသၼ်လွႆ ၸိုင်ႈတႆးႁဝ်းၶႃႈၶိုၼ်းၼၼ်ႉ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ လႆႈသင် ပၢင်တိုၵ်းဢၼ်ပဵၼ်ယူႇ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဢမ်ႇလႆႈၼမ်ႉတွၼ်း ၽွၼ်းလီသင်ၶႃႈ။ ၸုမ်းၼိုင်ႈယိုတ်းဝၢၼ်ႈယိုတ်းမိူင်း ၸုမ်းၼိုင်ႈသမ်ႉႁိမ်ဝၢၼ်ႈႁိမ်မိူင်း။ တႃႇပီႈၼွင်ႉတႆးႁဝ်းၶႃႈတႄႉ ႁဵတ်းၵူၼ်းၵွင်ႇလင်သေ တူၺ်းပွႆး ႁဵတ်းၵူၼ်းယူႇၼႂ်းၵႄႈၵၢင်သေလႄႈ ပၢႆႈပၢင်တိုၵ်းသိုၵ်းသိူဝ် ၵႂႃႇတီႈၼိုင်ႈ မႃးတီႈၼိုင်ႈၵူၺ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ငဝ်းလၢႆးတီႈဝဵင်းၵူတ်ႉၶၢႆ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ထုင်ႉမိူင်းယူႇ ဝၢၼ်ႈႁူဝ်ၶူဝ် ၸႄႈဝဵင်းၵူတ်ႉၶၢႆၶႃႈ ပီႈၼွင်ႉၶႃႈ။ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၼၼ်ႉ ၸုမ်းသိုၵ်းၶႄႇတူဝ်ၶၢႆ ၶႄႇပႅတ်ႈလၢႆ ၸုမ်းသိုၵ်းၶႄႇၵူဝ်းၵၢင်ႉ ဢၢႆႈၶႄႇယွၵ်ႇ ၶဝ်ၶိုင်ၶႂ်ႈႁဵတ်းၵဵတ်ႉလၢၼ်ႇ တီႈဝၢၼ်ႈႁူဝ်ၶူဝ် ဢွင်ႈတီႈသႃႇသၼႃႇ ဢၼ်ပဵၼ်ၵျွင်းလူႇၶၢမ်ႇ ၶွင်ပီႈၼွင်ႉတႆးႁဝ်းၶႃႈ ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ဝၢၼ်ႈႁူဝ်ၶူဝ်ၼႆႉ ပဵၼ်တၢင်းၶဝ်ႈဢွၵ်ႇဝဵင်းၵေႃႈဝႃႈ ပဵၼ်တၢင်းၸပ်းသဵၼ်ႈတၢင်းလူင်ၵမ်းသိုဝ်ႈ။ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဢမ်ႇထၢမ်သင် မႃးယႃႉပႅတ်ႈၵျွင်းလူႇၶၢမ်ႇ ဢမ်ႇၼၼ် ၵျွင်းလွင်းသွမ်း ဢွင်ႈတီႈလူႇၶၢမ်ႇ ၶွင်သႃႇသၼႃႇ ပဵၼ်ဢွင်ႈတီႈသႃႇသၼႃႇၵေႃႈဝႃႈ ယွၼ်ႉပဵၼ်ၼႂ်းတီႈလိၼ်သႃႇသၼႃႇ တီႈလိၼ်ဝတ်ႉ တီႈလိၼ်ၵျွင်း ၼႂ်းပိုၼ်ႉတီႈဝၢၼ်ႈႁူဝ်ၶူဝ် ဢွင်ႈတီႈၵျွင်းလူႇၶၢမ်ႇၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶႄႇၵူဝ်းၵၢင်ႉ ဢမ်ႇထၢမ်သင် ဢဝ်လူတ်ႉထႆ လူတ်ႉမႅၵ်ႉၶူဝ်း မႃးထူဝ်းမႃးယႃႉတဝ်ပႅတ်ႈ ဢွင်ႈတီႈသႃႇသၼႃႇ ၵျွင်းလူႇၶၢမ်ႇ ဝၢၼ်ႈႁူဝ်ၶူဝ်။ သိုပ်ႇသေၼၼ်ႉ ပေႃႈမႄႈၵူၼ်းမိူင်း ဢမ်ႇႁၼ်လီၸွမ်း လွင်ႈလၢႆးႁဵတ်းသၢင်ႈ ၶွင်ၸုမ်းသိုၵ်းၶႄႇယွၵ်ႇ ၶႄႇတူဝ်ၶၢႆ ၵူဝ်းၵၢင်ႉ။ ပေႃႈမႄႈၵူၼ်းမိူင်း ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလၢတ်ႈဝႃႈ ဢွင်ႈတီႈၼႆႉ ပဵၼ်ဢွင်ႈတီႈသႃႇသၼႃႇ ၽႂ်တေဢမ်ႇလႆႈယႃႉ မႃးႁဵတ်းသၢင်ႈၵဵတ်ႉလၢၼ်ႇၵေႃႈ ဢမ်ႇပၼ်ႁဵတ်း ဝႃႈၼႆ။ ဝၢႆးသေၵူၼ်းမိူင်း ဢွၵ်ႇမႃးသၢၼ်ၶတ်းလႄႈ ဢမ်ႇပၼ်ၶဝ်ႁဵတ်းယဝ်ႉၵေႃႈ ၶိုၼ်းယၢႆႉၵႂႃႇထႅင်ႈတီႈၼိုင်ႈ ဝႃႈၼႆ။ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၼႆႉ တေလႆႈႁၼ်ဝႃႈ ယွၼ်ႉၶဝ်ဢမ်ႇလႆႈၼပ်ႉထိုဝ်သႃႇသၼႃႇ ယွၼ်ႉၶဝ်ဢမ်ႇၸႂ်ႈၸၢဝ်းၶိူဝ်းသႃႇသၼႃႇ ၸၢဝ်းၶိူဝ်းဢၼ်တီႈၼပ်ႉထိုဝ်သႃႇသၼႃႇပုတ်ႉထၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶႄႇၵူဝ်းၵၢင်ႉ ၶႄႇယွၵ်ႇၶဝ်လႄႈ တင်းမိူင်းၶႄႇၽႅၼ်ႇလိၼ်ယႂ်ႇ ႁူမ်ႈပႃးသိုၵ်းဝႃႉပၢင်သၢင်း ၶဝ်ၸိူဝ်းၼႆႉ ၼပ်ႉထိုဝ်ၽီၵူၺ်း ဢမ်ႇလႆႈၼပ်ႉထိုဝ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ မိူၼ်ၼင်ႇပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈလႄႈ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ။ ၵွပ်ႈၼၼ် ၶဝ်ဢမ်ႇမီးသိၼ်မီးထမ်း ဢမ်ႇႁူႉၽြႃးတြႃးသင်ႇၶႃႇ ဢွင်ႈတီႈသႃႇသၼႃႇၶဝ်ၵေႃႈဢမ်ႇဝႆႉ။ ဝၢႆးသေ ပေႃႈမႄႈၵူၼ်းမိူင်း လႆႈသၢၼ်ၶတ်း ဢွၵ်ႇမႃးသၢၼ်ၶတ်းယဝ်ႉ ၶဝ်ၵေႃႈၶၢႆႉၵႂႃႇထႅင်ႈတီႈၼိုင်ႈ။ ၽူႈယႂ်ႇၵူၼ်းလူင် ၵွၼ်းဢိူင်ႇ လုင်းၵၢင်ႉ လုင်းႁဵင် လႄႈ လုင်းၵႄႇ လႆႈႁဵတ်းလိၵ်ႈသူင်ႇထိုင် ငဝ်ႈငုၼ်းၸုမ်းသိုၵ်းၶႄႇၵူဝ်းၵၢင်ႉ တီႈၸႄႈဝဵင်းၵူတ်ႉၶၢႆသေတႃႉ လႆႈသူင်ႇၵႂႃႇတႄႇမိူဝ်ႈဝၼ်းထီႉ 1 ၶႃႈ ပီႈၼွင်ႉၶႃႈ။ တီႈၶဝ်ယႃႉဢွင်ႈတီႈသႃႇသၼႃႇၵေႃႈ ဝၼ်းထီႉ 1 ပူၼ်ႉမႃး မိူဝ်ႈၼႆႉထိုင်မႃးဝၼ်းထီႉ 5 ၶၢဝ်းတၢင်း 5 ဝၼ်းတဵမ် ၽၢႆႇငဝ်ႈငုၼ်းၸုမ်းသိုၵ်းၶႄႇၵူဝ်းၵၢင်ႉ တီႈဝဵင်းၵူတ်ႉၶၢႆၵေႃႈ ပႆႇပၼ်ၶႂၢမ်းတွပ်ႇသင် ၵဵဝ်ႇၵပ်းလူၺ်ႈလွင်ႈဢၼ်ၸုမ်းသိုၵ်းပၢၵ်ႇတႂ်ႈ ယႃႉပႅတ်ႈဢွင်ႈတီႈသႃႇသၼႃႇ ၵျွင်းတီႈဝၢၼ်ႈႁူဝ်ၶူဝ် ယူႇၼႂ်းထုင်ႉမိူင်းယုင်ႈ ၸႄႈဝဵင်းၵူတ်ႉၶၢႆၼၼ်ႉ ပႆႇမီးလွင်ႈတွပ်ႇသင်မႃးၶိုၼ်းၼႆယဝ်ႉ။ ပေႃးလႆႈမႃးတူၺ်းငဝ်းလၢႆးတီႈဝဵင်းၵူတ်ႉၶၢႆၼၼ်ႉ တေလႆႈႁၼ်ဝႃႈ ဢွင်ႈတီႈၵဵတ်ႉလၢၼ်ႇၶွင်ၸုမ်းသိုၵ်းၶႄႇယွၵ်ႇ ၶႄႇတူဝ်ၶၢႆၼၼ်ႉ မီးဝႆႉတီႈတိၼ်လွႆ 30 ထႅင်ႈတီႈၼိုင်ႈ ဝႃႈၼႆ။ ၵွပ်ႈၼၼ်လႄႈ ယၢပ်ႇၸႂ်ပီႈၼွင်ႉတႆး ယွၼ်ႉဢဝ်ပိူၼ်ႈမႃးႁဵတ်းၶုၼ် ဢဝ်ပိူၼ်ႈမႃးပဵၼ်ယႂ်ႇၼႂ်းဢွင်ႈတီႈႁဝ်းၶႃႈ။ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တူၵ်းၵႂႃႇယူႇၼႂ်းမိုဝ်းၽူႈၶဵၼ် တူၵ်းၵႂႃႇယူႇၼႂ်းမိုဝ်းဢၢႆႈမွင်ႇၼႃႈၵမ်ႇ။ ဝၢႆးသေပၢင်တိုၵ်း 1027 ပွၵ်ႈၵမ်းထီႉ 1 ထိုင်ပွၵ်ႈၵမ်းထီႉ 2 မိူင်းသၼ်လွႆၸိုင်ႈတႆးႁဝ်းၶႃႈ တူၵ်းၵႂႃႇယူႇၼႂ်းမိုဝ်း ၸုမ်းမူၺ်းလီပွတ်းႁွင်ႇသၢမ်ၸုမ်း ဝႃႈတေပဵၼ် KIA သိုၵ်းၶႄႇတူဝ်ၶၢႆ ၵူဝ်းၵၢင်ႉ လႄႈ ၸုမ်းသိုၵ်းလွႆ TNLA ဢၼ်ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း ဢၼ်ႁိမ်ဝၢၼ်ႈႁိမ်မိူင်း လိူင်ႇၸိူင်းလႄႈ မိူၵ်ႈမႂ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် မၼ်းမိူဝ်ႈၼႆႉ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ၵိုတ်းၸိုဝ်ႈမၼ်းၵူၺ်း သိုၵ်းတႆးႁဝ်းၶႃႈ ဢမ်ႇလႆႈယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈၶႃႈ ပီႈၼွင်ႉၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 5 ပဵၼ်ဝၼ်းသိင်ႇဝႅတ်ႉလွမ်ႉလုမ်ႈၾႃႉလႄႈ ပီႈၼွင်ႉဝဵင်းၵဵင်းႁၢႆး မိူင်းၸိုင်ႈထႆးၶဝ် ဢွၼ်ၵၼ်ဢွၵ်ႇမႃးသၢၼ်ၶတ်း ပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းဝၢၼ်ႈ ႁူမ်ႈပႃးလုၵ်ႈႁဵၼ်း ဢွၵ်ႇမႃးသၢၼ်ၶတ်း ၵဵဝ်ႇၵပ်းလူၺ်ႈလွင်ႈမႄႈၼမ်ႉၵူၵ်း ၵူၺ်ႇႁၢင်ႇလႄႈ ဢမ်ႇမူတ်းသႂ် ယွၼ်ႉမီးလွင်ႈၶုတ်းထၢၼ်ႇႁိၼ် ၶုတ်းရႄႈႁႃယၢပ်ႇ တီႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈ။ ဝၢႆးသေ ၸုမ်းသိုၵ်းဝႃႉပၢင်သၢင်း လႄႈ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇၶဝ် ႁူမ်ႈၵၼ်ၶုတ်းႁႄႈၶုတ်းၶမ်း တီႈလွႆလၢင်း ယူႇၸမ်ၵၼ်တင်း ၸႄႈတွၼ်ႈမႄႈဢၢႆ ဝဵင်းၵဵင်းမႂ်ႇ ၸိုင်ႈထႆးၶႃႈ ပီႈၼွင်ႉၶႃႈ၊ ၸမ်ၵၼ်တင်းဝဵင်းၵဵင်းႁၢႆး။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ မႄႈၼမ်ႉၵွၵ်း ဝူၺ်ႇႁၢင်ႇ ယွၼ်ႉဝႃႈမီးသၢၼ်ၼူ ဢမ်ႇၼၼ် သၢၼ်ၶေႇမီႇ တီႈၶဝ်ၶုတ်းႁႄႈၶုတ်းၶမ်း ၼႂ်းဢွင်ႈတီႈၼၼ်ႉ လူင်းမႃးသႂ်ႇမႄႈၼမ်ႉၵွၵ်းလႄႈ ႁဵတ်းႁႂ်ႈ တူဝ်သတ်းတတ်းမႅင်း ပႃတီႈယူႇၼႂ်းၼမ်ႉၼၼ်ႉ တေလႆႈဝႃႈပဵၼ်ယေႃးၵႃႇပဵၼ်တုမ်ႇ။ တူဝ်သတ်းတတ်းမႅင်း ပူပႃ ဢၼ်ယူႇၼႂ်းၼမ်ႉၼၼ်ႉ တေလႆႈႁၼ်ဝႃႈ ဢၼ်ပဵၼ်ယေႃးၵႃႇၵေႃႈမီး ဢၼ်တၢႆၵေႃႈသမ်ႉမီး။ ၵွပ်ႈၼၼ် ပေႃႈမႄႈၵူၼ်းမိူင်းၵေႃႈ ဢမ်ႇႁတ်းၵႂႃႇလႄႇၵႂႃႇလဵၼ်ႈၶႃႈ ပီႈၼွင်ႉၶႃႈ။ ပဵၼ်တီႈၵဵင်းႁၢႆးၵေႃႈလီ တီႈမႄႈဢၢႆၵေႃႈလီၶႃႈ ပီႈၼွင်ႉၶႃႈ၊ ပဵၼ်တီႈဢႅဝ်ႇလႄႇ တီႈထွင်ႈထဵဝ်ႈ ပေႃႈမႄႈၵူၼ်းမိူင်းၵေႃႈ ဢမ်ႇႁတ်းၵႂႃႇလႄႇယဝ်ႉၶႃႈ။ ႁဵတ်းႁႂ်ႈပီႈၼွင်ႉၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ ဢမ်ႇမီးလၢႆးလႆႈသင် ယွၼ်ႉဝႃႈဢမ်ႇမီးၵူၼ်းမႃးလႄႇၶႃႈ။ ယွၼ်ႉဝႃႈ သၢၼ်ၼူ ဢမ်ႇၼၼ် သၢၼ်ၶေႇမီႇ တီႈသိုၵ်းဝႃႉ လႄႈတင်း ၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် ၶုတ်းႁႄႈၶုတ်းၶမ်း တီႈမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တီႈမိူင်းသၢတ်ႇ လွႆလၢင်း ၸမ်ၵၼ်တင်းၸႄႈတွၼ်ႈမႄႈဢၢႆၼၼ်ႉလႄႈ မၼ်းတေပဵၼ်သၢၼ်ၼူ သၢၼ်ၶေႇမီႇၵေႃႈ တူၵ်းမႃးသႂ်ႇ ၶဝ်ပွႆႇလူင်းသႂ်ႇမႄႈၼမ်ႉၵွၵ်းၶႃႈ ပီႈၼွင်ႉၶႃႈ။ ႁဵတ်းႁႂ်ႈမႄႈၼမ်ႉၵွၵ်းၼၼ်ႉ ဝူၺ်ႇႁၢင်ႇၵႂႃႇလႄႈ ပေႃႈမႄႈၵူၼ်းမိူင်းၵေႃႈ ဢမ်ႇႁတ်းၵိၼ်ႁတ်းၸႂ်ႉ ဢမ်ႇႁတ်းၵႂႃႇၸမ်မႄႈၼမ်ႉၵွၵ်းၶႃႈ။ ၵွပ်ႈၼၼ်လႄႈ ၼႂ်းဝၼ်းသိင်ႇဝႅတ်ႉလွမ်ႉ လုမ်ႈၾႃႉၼၼ်ႉ ပီႈၼွင်ႉမိူင်းၸိုင်ႈထႆးၶဝ် ဢွၼ်ၵၼ်ဢွၵ်ႇမႃးသၢၼ်ၶတ်း ႁႂ်ႈၵိုတ်းလိုဝ်ႈ လွင်ႈၶုတ်းႁႄႈၶုတ်းၶမ်း ၼိူဝ်မႄႈၼမ်ႉၵွၵ်းၵႂႃႇၵမ်းလဵဝ် ဝႃႈၼႆ။ ပေႃးလႆႈမႃးတူၺ်းငဝ်းလၢႆး လွင်ႈပိူင်ပဵၼ်တႄႉမီးတႄႉတႄႉၵေႃႈ ဢမ်ႇငၢႆႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ဢွင်ႈတီႈၶုတ်းၶမ်းသမ်ႉ ယူႇမိူင်းသၼ်လွႆ ၸိုင်ႈတႆးႁဝ်းၶႃႈ၊ ၶဝ်ဢမ်ႇလႆႈမႃးၶုတ်းတီႈၽင်ႇမိူင်းၸိုင်ႈထႆး။ ၵွပ်ႈၼၼ် ၶဝ်ၶုတ်းယူႇၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၵူၺ်း၊ ၶဝ်တေဢမ်ႇသူၼ်ၸႂ်လႄႈ ဢမ်ႇၵိုတ်းလိုဝ်ႈငၢႆႈငၢႆႈၶႃႈ ပီႈၼွင်ႉၶႃႈ။ လီလႆႈမႆႈၸႂ် တူဝ်သတ်းတတ်းမႅင်း ပူပႃ တီႈယူႇၼႂ်းၼမ်ႉလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းတႅမ်ႇၼမ်ႉၶႃႈ။ မၼ်းတေပဵၼ်တီႈၵဵင်းႁၢႆး မႃးထိုင်ဝဵင်းၵဵင်းမႂ်ႇ ၸိုင်ႈထႆးလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးလႄႈ ပီႈၼွင်ႉထႆးႁဝ်းၶႃႈၵေႃႈ လီလႆႈဢွၼ်ၵၼ်မႆႈၸႂ်ယူႇ ၵဵဝ်ႇၵပ်းလူၺ်ႈလွင်ႈသၢၼ်ၶေႇမီႇ သၢၼ်ၼူ ဢၼ်မႃးၸွမ်းမႄႈၼမ်ႉၵွၵ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး လွင်ႈဢွၵ်ႇမႃးၼႄၵၢင်ၸႂ်ၶွင်ပီႈၼွင်ႉထႆး။ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈတႄႉ ဢမ်ႇႁတ်းဢွၵ်ႇၼႄၵၢင်ၸႂ်သင် ယွၼ်ႉဝႃႈထုၵ်ႇတင်းၸုမ်းသိုၵ်းမွင်ႇမၢၼ်ႈၶဝ်လႄႈ သိုၵ်းဝႃႉပၢင်သၢင်း တဵၵ်းတဵင်ၵႂၢမ်းၼၵ်းဝႆႉယဝ်ႉၶႃႈ။ သင်ၽႂ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်း ၸၢင်ႈတေၺႃးတူတ်ႈတၢမ်ႇ ၸၢင်ႈတေထုၵ်ႇတီႉၺွပ်း ၸွၵ်းဢဝ်ၶဝ်ႈၵႂႃႇၼႂ်းထွင်ႇလႆႈၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈတႄႉ ဢမ်ႇမီးၽႂ်ဢွၵ်ႇမႃးသၢၼ်ၶတ်းသင်ၶႃႈ။ ဢၼ်ဢွၵ်ႇမႃးသၢၼ်ၶတ်းတႄႉ ပဵၼ်ပီႈၼွင်ႉထႆး ဝၼ်းမိူဝ်ႈၼႆႉၶႃႈ တီႈဝဵင်းၵဵင်းႁၢႆးၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ဢၼ်လၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ ပႃးမႃးၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။